သေ တူပ်းမိုဝ်းဢိတ်းၼိုင်ႈ။ ဢဝ်ဝႃႈ သၢမ်ပူႇ ဢဝ်တဵမ်ဝႆႉထႅင်ႈ။ မၼ်းမီးလၢႆးဢၼ်ၼၼ်ႉ။ ၸိုဝ်ႈလၢႆး တိုၵ်ႉဢဝ်မႃးမိူဝ်ႈၵႆႈဢၼ်ၼႆႉၼႃႇ 18 ၽရႁၼ်ႇၼႆႉဝႃႈၼႆ။ 18 ၽရႁၼ်ႇၼႆႉၵေႃႈ ပွင်ႇဢႅၼ်ႇၵေႃႈ ပေႃႈမႄႈပီႈၼွင်ႉႁဝ်းၶႃႈ မိူဝ်းၸဵၼ်းၸႃးၵူၺ်းၼေႃႈ။ ပီႈၼွင်ႉတီႈၵႃႈလီႇသေႃးၶႃႈ မႃးတဵမ်တူဝ်ဝႆႉၶႃႈ။ ၵႃႈၼၼ်ႉ ၵႂႃႇလႂ် ၶႃႈတေႁႃပီႈၼွင်ႉတႆးၼႃႇ။ ႁဝ်းၶႂ်ႈလၢတ်ႈၵႂၢမ်းထႆးလၢႆလၢႆ၊ ပေႃးၶႂ်ႈယိၼ်းၸိူင်ႉၼႆ ပေႃးၶႂ်ႈယိၼ်းပီႈၼွင်ႉတႆးႁဝ်းၶႃႈလၢတ်ႈၸိူင်ႉၼႆ ၶႃႈတေၸႂ်လဵၵ်ႉၼႃႇ၊ ၶႃႈတေၸႂ်လဵၵ်ႉၼႃႇ။ ၵွပ်ႈပိူဝ်ႈၶႃႈႁၵ်ႉပီႈၼွင်ႉတႆးၶႃႈၼႃႇၼေႃႈ။ သွၼ်ၼႆႉၼႃႇဝႃႈ။ ဝႆႉၼႃႇ။ တူၺ်းႁႃႉ လၢႆးၵႃႈပိူၼ်ႈၼၼ်ႉၼႃႇ။ ၸႂ်ႈၵႃႈလၢႆးမူတ်ႉသူမ်ႈဢၼ်ၼၼ်ႉၼႃႇ။ ပိူၼ်ႈမီးလၢႆးမီးလွၵ်းမၼ်းၼၼ်ႉ တူၺ်းႁႃႉၼၼ်ႉၼႃႇ။ ၸူမ်းမႃး တူၵ်းမိုဝ်းမႄႈဢိတ်း။ လိူဝ်သေပီႈၼွင်ႉဝၢၼ်ႈၵူင်းပွၵ်ႈယဝ်ႉ တေပဵၼ်ပီႈၼွင်ႉဝၢၼ်ႈၵျွင်းၶႃႈ သဵင်ၵွင်ၼွင်ႉတႆးၼႆၶႃႈ။ လိူဝ်သေၼႆႉသမ်ႉ တေမီးလၢႆးၵၢၼ်သၵ်ႉၵႃႇဝ လွင်ႈႁၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းလုၵ်ႈႁဵၼ်းႁဝ်းၶႃႈ တၵ်းတႅင်ႇၶဝ်ၼႆႉ ပၼ်ႁႅင်းၶႃႈ။ သေၵမ်းၼႆႉ တီႈၶႃႈလႄႈ ၸွမ်းၼင်ႇသူၸဝ်ႈၶႃႈ ၵူႈဝၼ်းၵူႈၼႃႈ ၵူႈတီႈၵူႈတၢင်း တီႈၼႂ်းဢမ်းၽိူဝ်းမိူင်းယၢင်ႇတင်းသဵင်ႈ မိူင်းထႆး မိူင်းတႆးတင်းသဵင်ႈ ႁႂ်ႈပဵၼ် မႁႃႇမင်ႇၵလႃႇ မႁႃႇမုင်ႇၵုၼ်း ၼင်ႇၵၼ်သေၵမ်းၼႆႉ တီႈၶႃႈလႄႈ ဢၼ်ၼႆႉၵေႃႈ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွမ်းၼင်ႇႁဝ်းၶႃႈ ၸိူဝ်ႉၶိူဝ်းၸိူဝ်ႉၸၢတ်ႈ လႆႈမႃးၽွမ်ႉသဵင်ပဵင်းပၢၵ်ႇ ဢၢႆႈဢမ်ႇဝႃႈသီႇ ဢိမ်ႇဝႃႈၽဝ် ပဵၼ်ၼမ်ႉၼိုင်ႈၸႂ်လဵဝ် ယဝ်ႉပွင် ပီႈႁူႉၼိုင်ႈ ၼွင်ႉႁူႉသွင်သေလႄႈ တေတင်ႈႁဵတ်းပဵၼ် ပၢင်ပွႆးယုၵ်ႉယွင်ႈ ၸဝ်ႈၶူးမေႃ လႄႈ ပီမႂ်ႇတႆး ၸဵင်ႇတႆးႁဝ်းၶႃႈ ၵမ်းၼႆႉၼႆ ဢၼ်ပဵၼ်ဢမင်ႇၵလႃႇ ဢၼ်ၸိုင်ႈမီးမဵဝ်းလီတင်းလူင်ၼၼ်ႉ ႁႂ်ႈမၼ်းတူၵ်းၵႂႃႇ ၸွမ်းၼႂ်းထၢႆႉပီၵဝ်ႇၼႆႉ ႁဝ်းၶႃႈတေသူင်ႇတူၵ်းဢွၵ်ႇၸွမ်း ၼႂ်းထၢႆႉပီၵဝ်ႇၼႆႉ သဵင်ႈသဵင်ႈလီၶႃႈယဝ်ႉ။ ဢၼ်ပဵၼ်ဢမင်ႇၵလႃႇ လွင်ႈလီတင်းသဵင်ႈတင်းလူင်ၼၼ်ႉ ႁဝ်းၶႃႈသူင်ႇတူၵ်းၵႂႃႇ ၼႂ်းထၢႆႉပီၵဝ်ႇၼႆႉ သဵင်ႈသဵင်ႈလီၶႃႈယဝ်ႉ။ ဢၼ်ပဵၼ်ဢမင်ႇၵလႃႇ လွင်ႈလီတင်းလူင်ၼၼ်ႉ ႁဝ်းၶႃႈသူင်ႇတူၵ်းၵႂႃႇၸွမ်း ၼႂ်းထၢႆႉပီၵဝ်ႇၼႆႉ သဵင်ႈလီၶႃႈယဝ်ႉ။ ၸွမ်ပိဝ်သၢမ်ၸၼ်ႇတၢင်း လိူၼ်ၶမ်း ပုတ်ႉထင်ႇ ပူႇၸေႇမိ၊ ထမ်ႇမင်ႇ ပူႇၸေႇမိ၊ သင်ႇၶင်ႇ ပူႇၸေႇမိ၊ ဢေႃးၵႃႇသ ဢေႃးၵႃႇသ ယူႇလႆႈ ဢဝ်ပိူင်ၽိတ်းၵႂႃႇသေလႄႈ ႁႂ်ႈလႆႈၸဵဝ်းႁွတ်ႈ ၸဵဝ်းထိုင်ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ် ဢမ်ႇလူႉ ဢမ်ႇတၢႆၼၼ်ႉ ၶၼ်ၶၼ် ၽႂ်းၽႂ်း သေၵမ်း လူၺ်ႈတီႈၶႃႈၼေႃႈ။ อิจฉิตัง ปัตถิตัง ตุมหัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา วินัสสะตุ มา เต ภะวัตวันตะราโย สุขี ทีฆายุ ภะวะตุ สัพพะมังคะลัง รักขันตุ สัพพะเทวะตา สัพพะพุทธานุภาเวนะ สะทา โสตถิ ภะ